မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇသီႇလိူၼ်မူၼ်းတင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 27 လိူၼ်မေႇ ပီ 2022 လႄႈ တွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ တေဢဝ်တင်းၶၢဝ်ႇငၢဝ်းငဝ်းလၢႆးၼႂ်းမိူင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း သိုၵ်းမၢၼ်ႈဢဝ်ၾႆးၽဝ်ႁိူၼ်းၵူၼ်းမိူင်း။ ၵူၼ်းမိူင်းဢၼ်ယူႇသၢင်ႈၵိၼ်သဝ်း တီႈဝၢၼ်ႈၵိၼ်းယႂႃႉ ၵိၼ်းယႂႃႉ ၸႄႈဝဵင်းၵၼီႇ တိူင်းၸႄႈၵႅင်းၼၼ်ႉ ထုၵ်ႇသိုၵ်းမၢၼ်ႈဢဝ်ၾႆးၽဝ်ႁိူၼ်းၵႂႃႇတင်းၼမ်ၼႆယဝ်ႉ။ မိူဝ်ႈဝၼ်းထီႉ 25 လိူၼ်မေႇ ပီ 2022 လိူၼ် 6 လွင်ႈ 11 ၶမ်ႈ ပီတႆး 2116 ၼီႈ သိုၵ်းမၢၼ်ႈၶဝ်ႈၵႂႃႇတီႈဝၢၼ်ႈၵိၼ်းယႂႃႉသေ တင်ႈၸႂ်ဢဝ်ၾႆးၸုတ်ႇၽဝ်ပႅတ်ႈႁိူၼ်းၵူၼ်းမိူင်း ၸိူဝ်းဢမ်ႇမီးတၢင်းၽိတ်းသင်လႄႈ ႁဵတ်းႁႂ်ႈၵူၼ်းမိူင်းမီးလွင်ႈယၢပ်ႇၽိုတ်ႇ လွင်ႈယူႇသၢင်ႈၵိၼ်သဝ်းထႅင်ႈဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ တီႈဝၢၼ်ႈၵိၼ်းယႂႃႉၼႆႉ ပၢင်တိုၵ်းသင်ၵေႃႈဢမ်ႇမီး ၵူၼ်းမိူင်းၵေႃႈ ယွၼ်ႉၵူဝ်သိုၵ်းမၢၼ်ႈလႄႈ လႆႈဢွၼ်ၵၼ်ငိူင်ႉပၢႆႈဝႆႉတၢင်ႇတီႈ။ မိူဝ်ႈယၢမ်းၵၢင်ဝၼ်း မွၵ်ႈ 11 မူင်း သိုၵ်းမၢၼ်ႈတႄႇဢဝ်ၾႆးၽဝ်ႁိူၼ်းၵူၼ်းမိူင်း လင်ၼိုင်ႈယဝ်ႉလင်ၼိုင်ႈသေ ႁိူၼ်းၵူၼ်းမိူင်းမႆႈၵႂႃႇ မွၵ်ႈၶိုင်ႈဝၢၼ်ႈ။ ပေႃးတူၺ်းလၢႆးႁဵတ်းသၢင်ႈသိုၵ်းမၢၼ်ႈၼႆႉ ၶႂ်ႈႁဵတ်းမိူၼ်ၼင်ႇတႅပ်းသီႇတႅပ်းသေ သမ်ႉဢဝ်ၵူၼ်းမိူင်းႁဵတ်းပဵၼ်ပဝ်ႉမၢႆလႄႈ ၸႂ်ႉလၢႆးႁုၵ်ႉႁၢႆႉ တေႃႇၵူၼ်းၼႂ်းမိူင်း။ ယွၼ်ႉလွင်ႈမိူၵ်ႈမႆႈၶွင်သိုၵ်းမၢၼ်ႈလႄႈ ယူႇတီႈၵူၼ်းမိူင်းၵေႃႈ ယိင်ႈၶႅၼ်းတေတိူဝ်း သိုပ်ႇလုၵ်ႉၽိုၼ်ႉတေႃႇသိုၵ်းမၢၼ်ႈထႅင်ႈၼႆယဝ်ႉ။ ဝၢၼ်ႈၵိၼ်းယႂႃႉၼႆႉ မီးလင်ႁိူၼ်းတၢမ်းမွၵ်ႈ 180 ပၢႆသေ ထုၵ်ႇသိုၵ်းမၢၼ်ႈဢဝ်ၾႆးၽဝ်ၵႂႃႇမွၵ်ႈၶိုင်ႈဝၢၼ်ႈ။ မိူဝ်ႈဝူင်ႈပူၼ်ႉမႃးၼၼ်ႉ ၼႂ်းၶၢဝ်းတၢင်း 4 ဝၼ်းၵူၺ်း သိုၵ်းမၢၼ်ႈဢဝ်ၾႆးၽဝ်ႁိူၼ်းၵူၼ်းမိူင်းတႃႇၸဵတ်းဝၢၼ်ႈ ဢၼ်မီးႁိမ်းဝဵင်းၵၼီႇ တိူင်းၸႄႈၵႅင်းမိူၼ်ၵၼ်ဝႃႈၼႆ။ ၸုမ်းသိုၵ်းမၢၼ်ႈမီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းဝၢၼ်ႈၵူၼ်းမိူင်းတင်းၼမ် ၼႂ်းတိူင်းၸႄႈၵႅင်းလႄႈတိူင်းမၵူၺ်း။ မိူဝ်ႈဝၼ်းထီႉ 24 ထိုင်ဝၼ်းထီႉ 25 လိူၼ်မေႇ ပီ 2022 ၸုမ်းသိုၵ်းမၢၼ်ႈထူဝ်းသိုၵ်းၶဝ်ႈ ၼႂ်းဝၢၼ်ႈ 19 ဝၢၼ်ႈ ဢၼ်မီးၼႂ်းၸႄႈဝဵင်းယိၼ်းမႃႇပိၼ်ႇလႄႈ ၸႄႈဝဵင်းသႃႇလိၼ်ႇၵျီး တိူင်းၸႄႈၵႅင်းၼၼ်ႉသေ ဢဝ်ၾႆးၸုတ်ႇၽဝ်ႁိူၼ်းၵူၼ်းဝၢၼ်ႈ ပႃးထႅင်ႈၵူၼ်းဝၢၼ်ႈ 10,000 ပၢႆ လႆႈဢွၼ်ၵၼ်ဢွၵ်ႇပၢႆႈႁႃတီႈလွတ်ႈၽေးဝႃႈၼႆ။ ဝၢၼ်ႈဢၼ်မီးၼႂ်းၸႄႈဝဵင်းယိၼ်းမႃႇပိၼ်ႇ ဢၼ်လႆႈထုၵ်ႇတင်းၸုမ်းသိုၵ်းမၢၼ်ႈၶဝ် ၶဝ်ႈၸုတ်ႇၽဝ်ပွၵ်ႈၼႆႉ ပဵၼ်ဝၢၼ်ႈဢွင်ႇသႅၼ်းတႃႇ၊ ဝၢၼ်ႈသီႇလွင်ႇ၊ ဝၢၼ်ႈဢွင်ႇသႅၼ်းဢေး၊ ဝၢၼ်ႈသီႇလွင်ႇၶျွင်း၊ ဝၢၼ်ႈမျႃႉယဵၵ်ႉ၊ ဝၢၼ်ႈမျႃႉသဵင်း၊ ဝၢၼ်ႈယေႇၸီႇပိၼ်ႇ၊ ဝၢၼ်ႈမႂ်ႇယေႇၸီႇပိၼ်ႇ၊ ဝၢၼ်ႈတေႇတေႃႇၵျီး၊ ဝၢၼ်ႈသူၺ်ႇပၢၼ်းၶၢႆႇ၊ ဝၢၼ်ႈသီႇထၢၼ်းတေႃႇၵျီး၊ ဝၢၼ်ႈသူၺ်ႇပေႇၵူင်း၊ ဝၢၼ်ႈၸေႇသႃႇၸႃႉ၊ ဝၢၼ်ႈဢူင်တူင်ႇပိင်ႇ လႄႈ ဝၢၼ်ႈပဵင်းၼွႆႉၶျူင်ႇ ႁူမ်ႈ 15 ဝၢၼ်ႈသေဢမ်ႇၵႃး ဝၢၼ်ႈဢၼ်မီးၼႂ်းၸႄႈဝဵင်းသႃႇလိၼ်ႇၵျီး မိူၼ်ၼင်ႇ ဝၢၼ်ႈယႂႃႇတႃႇ၊ ဝၢၼ်ႈၵူင်တေႃး၊ ဝၢၼ်ႈတူင်ႇတေႃး လႄႈ ဝၢၼ်ႈၵၢတ်ႇၵူင်း ၸိူဝ်းၼႆႉထႅင်ႈလႄႈ ၵူၼ်းဝၢၼ်ႈ 10,000 ပၢႆ လႆႈဢွၼ်ၵၼ်ဢွၵ်ႇပၢႆႈႁႃတီႈလွတ်ႈၽေးဝႆႉယူႇဝႃႈၼႆ။ ၵူၼ်းဝၢၼ်ႈၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ႁဝ်းၶႃႈလႆႈဢွၵ်ႇပၢႆႈၸဵမ်မိူဝ်ႈၶမ်ႈဝႃးလႄႈ တေႃႇထိုင်မိူဝ်ႈၼႆႉၵေႃႈ တိုၵ်ႉလႆႈပၢႆႈယူႇ ယွၼ်ႉၸုမ်းသိုၵ်းမၢၼ်ႈၶဝ် ၶဝ်ႈၶဝ်ႈဢွၵ်ႇဢွၵ်ႇ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈသေ ဢဝ်လၢႆၶူဝ်းၶွင်ၵူၼ်းဝၢၼ်ႈ ယဝ်ႉဢမ်ႇၵႃး ဢဝ်ၾႆးၸုတ်ႇၽဝ်ပႃးႁိူၼ်းယေးၵူၼ်းဝၢၼ်ႈထႅင်ႈလႄႈ ၵူၼ်းဝၢၼ်ႈ 10,000 ပၢႆ လႆႈဢွၼ်ၵၼ်ဢွၵ်ႇပၢႆႈ ယွၼ်ႉလႆႈပၢႆႈသေ ယၢမ်းၾူၼ်ပႃးထႅင်ႈလႄႈ လူဝ်ႇတၢင်းၸွႆႈထႅမ်တင်းၼမ်ဝႃႈၼႆ။ မိူဝ်ႈဝၼ်းထီႉ 21 လိူၼ်မေႇ ပီ 2022 မိူဝ်ႈယၢမ်းႁူဝ်ၶမ်ႈ 4 မူင်း တေႃႇထိုင်ယၢမ်းၵၢင်ၼႂ်ၸဝ်ႉ 4 မူင်းၼၼ်ႉၵေႃႈ ၸုမ်းသိုၵ်းမၢၼ်ႈၸုတ်ႇၽဝ်ႁိူၼ်းၵူၼ်းဝၢၼ်ႈ တီႈဝၢၼ်ႈမိၼ်းတၢၼ်း ၸႄႈဝဵင်းမျွင်ႇ တိူင်းၸႄႈၵႅင်း 100 လင်ပၢႆ ၸုတ်ႇၽဝ်ပႃးထႅင်ႈ ဢွင်ႈတီႈသႃႇသၼႃႇ မိူၼ်ၼင်ႇ ၵွင်းမူးၵျွင်းမုၼ်ၸဝ်ႈ လႄႈ ဢွင်ႈတီႈၵမ်သိၼ်ၸိူဝ်းၼႆႉ။ လိူဝ်ၼၼ်ႉ မိူဝ်ႈယၢမ်းၵၢင်ၼႂ်ၸဝ်ႉၵေႃႈ ၸုမ်းၵႅတ်ႇၶႄၵူၼ်းမိူင်းၶဝ် ၶဝ်ႈၶႄၾႆးသေတႃႉ ယွၼ်ႉထုၵ်ႇၸုမ်းသိုၵ်းမၢၼ်ႈၶဝ် ဢဝ်ၵွင်ႈၵုတ်းယိုဝ်းသႂ်ႇႁၢဝ်ႈႁႅင်းလႄႈ ၸင်ႇလႆႈထွႆဢွၵ်ႇမႃးၶိုၼ်းဝႃႈၼႆ။ လႆႈႁူႉထႅင်ႈဝႃႈ ပေႃးတင်းၸႄႈဝဵင်းသိတ်ႉၽိဝ်ႇ ၸႄႈဝဵင်းသေႃး ၸႄႈဝဵင်းပွၵ်ႉ ဢၼ်မီးၼႂ်းတိူင်းမၵူၺ်းၼၼ်ႉ ၵူၼ်းဝၢၼ်ႈၸိူဝ်းဢၼ်လႆႈပၢႆႈၽေးယူႇၼၼ်ႉ ယွၼ်ႉၶဝ်ႈၼမ်ႉတၢင်းၵိၼ်ဢမ်ႇၵုမ်ႇထူၼ်ႈလႄႈ ၵူၼ်းဝၢၼ်ႈလႆႈဢွၼ်ၵၼ်ၶုတ်းၵိၼ်ႁူဝ်ပိူၵ်ႇႁူဝ်မၼ်း ထိူၼ်ႇၸႃႉၵႂႃႇၸိူဝ်းၼႆႉၼႆယဝ်ႉ။ တင်ႈတႄႇၸုမ်းၵႅတ်ႇၶႄၵူၼ်းမိူင်း တင်းၸုမ်းသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်မႃးတင်းႁိုင်သေ တႄႇဢဝ်ၼႂ်းလိူၼ်ထူၼ်ႈ 3 ပူၼ်ႉမႃးၼႆႉၵူၺ်း ၸုမ်းသိုၵ်းမၢၼ်ႈၶဝ် ဢဝ်ၾႆးၸုတ်ႇၽဝ်ဝၢၼ်ႈတီႉၺွပ်းၵူၼ်းမိူင်းပႃးထႅင်ႈလႄႈ ၵူၼ်းဝၢၼ်ႈလႆႈဢွၼ်ၵၼ်ဢွၵ်ႇပၢႆႈႁႃတီႈလွတ်ႈၽေးတင်းၼမ်ဝႃႈၼႆ။ မိူၼ်ၼင်ႇ ၸွမ်းသဵၼ်ႈတၢင်းသၢႆတၢင်း တႃႇတေဢဝ်ၶဝ်ႈၼမ်ႉတၢင်းၵိၼ်လႄႈ ယႃႈယႃၸိူဝ်းၼႆႉၵေႃႈ မၢင်တီႈယွၼ်ႉလႆႈထုၵ်ႇတင်းၸုမ်းသိုၵ်းမၢၼ်ႈၶဝ် တတ်းသဵၼ်ႈတၢင်းဝႆႉၵေႃႈ ပိူင်ၼိုင်ႈလႄႈ ၵူၼ်းပၢႆႈၽေးထူပ်းတၢင်းယၢပ်ႇၽိုတ်ႇတင်းၼမ်သေ မိူဝ်ႈလဵဝ်လႆႈဢွၼ်ၵၼ်ႁႃၶုတ်းၵိၼ်ႁူဝ်မၼ်းထိူၼ်ႇၸိူဝ်းၼႆႉဝႃႈၼႆ။ ၸွမ်းၼင်ႇဢၼ် Data for Myanmar ၵဵပ်းသဵၼ်ႈမၢႆဝႆႉၼၼ်ႉ တင်ႈတႄႇၸုမ်းသိုၵ်းမၢၼ်ႈယိုတ်းဢမ်ႇၼၢတ်ႈ မိူဝ်ႈဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ပီ 2021 တေႃႇထိုင်ဝၼ်းထီႉ 30 လိူၼ်ဢေႇပရႄႇ ပီ 2022 ၼႆႉၵူၺ်း။ လင်ႁိူၼ်းၵူၼ်း ဝၢၼ်ႈၼႂ်းမိူင်းႁူမ်ႈတုမ် ဢၼ်လႆႈထုၵ်ႇတင်းၸုမ်းသိုၵ်းမၢၼ်ႈၸုတ်ႇၽဝ် မီးယူႇ 11,417 လင် ၼႂ်းတိူင်းၸႄႈၵႅင်း 7,503 လင်သေ ပဵၼ်ဝႆႉထီႉၼိုင်ႈလႄႈ ၼႂ်းတိူင်းမၵူၺ်း 2,000 လင်ပၢႆ ဝႃႈၼႆ။ လိူဝ်ၼၼ်ႉ ၼႂ်းၶၢဝ်းတၢင်း 1 ပီပၢႆၼႆႉၵူၺ်း ၵူၼ်းဝၢၼ်ႈၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင်သေ လႆႈထုၵ်ႇတင်းၸုမ်းသိုၵ်းမၢၼ်ႈၶႃႈႁႅမ်ၼၼ်ႉ မီးယူႇ 1,863 ၵေႃႉ လႄႈ ဢၼ်လႆႈထုၵ်ႇၺႃးၺွပ်း မီးယူႇ 13,832 ၵေႃႉၼႆ AAPP ပိုၼ်ၽၢဝ်ႇဝႆႉၼင်ႇၼႆဢေႃႈၶႃႈ။ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉၵေႃႈ ယွၼ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။